လဵဝ်ၼႆႉ လုၵ်ႈလၢင်းသီႇႁႃႈၵေႃႉ လဵင်ႉဢူႈမႄႈသွင်သၢမ်ၵေႃႉ သွင်ၵေႃႉၼႆႉ ၸွင်ႇၵုမ်ႇဢႃႈ။ ဢမ်ႇၶႂ်ႈၵုမ်ႇဢႃႈ။ ႁဵတ်းသင်လႄႈ ဢမ်ႇၵုမ်ႇလႃႇ။ မၢင်ၸိူဝ်း ပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်း တူၺ်းဢူႈတူၺ်းမႄႈၶိုၼ်းၼႆ ၸွင်ႇမီးဢႃႈ ဢမ်ႇမီး။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပူႇဢွၵ်ႇဢိုပ်းၶဝ်ႈ ၽေးဢၼ်ၼႃႈသဝ်ႈၼႃႈတူႇ ၽေးဢၼ်မေႃၽူႈမႄႈဝႃႈ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇၼႆ ဢၼ်တၵ်ႉၵူၼ်းၽိတ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈၼႆဝႃႈ ယွၼ်းသူးပၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ်ၼႆဝႃႈ ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ မၢင်ၸိူဝ်းတၢင်ႇၸိုင်ႈဝႃႈ ဢၢႆႈသႃႇၵေႃႈ ယေႃးၵႃႇသမ်ႉၼမ်ဝႃႈၼမ်ဝႃႈ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ် ၽေးဢၼ်လုၵ်ႈယိင်းလုၵ်ႈၸၢႆးမေႃမူၺ်ဢူႈမႄႈ ၽေးဢၼ်ၵမ်ႇၽၵ်းၶိုၼ်းၶႄဝၢၼ်ႈဢႅင်ႇ ၼႆၸိူဝ်းၼႆႉၵေႃႈ ယႃႇပေႁႂ်ႈမီးၼႆဝႃႈ။ မၢင်ၸိူဝ်း ၽူဝ်မေးၽိတ်းၵၼ် ယႃႇယႃႇၵမ်ႈၵႂႃႇ ပေႃႉမေႃႈပေႃႉၵၢၵ်ႇ ၵႃႈပၢၼ်မိူဝ်ႈလဵဝ် ၶႅၼ်းၼႃႇ။ မၢင်ၸိူဝ်း ပေႃႉၽူင်း ၵႃႈၶၼ်ယႂ်ႇ ၵႃႈႁိုဝ်ၵေႃႈ ပေႃႉလႅဝ် ပေႃႉယဝ်ႉ တေႃးသပီႇမၢဝ်း ၼႅင်ႁႆႈ မၼ်းလႆႈမႆႈၸႂ်ၼႃႇၼႆၵႃႈ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ၵမ်ႇၽၵ်းၶိုၼ်းၶႄဝၢၼ်ႈဢႅင်ႇ ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆဝႃႈ။ သူပ်းတႄႉၵေႃႈ ၵမ်ႈၼမ် မၼ်းဝႅင်ႇတၢင်းၼိူဝ်ၵူၺ်းၵွၼ်ႇၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ဝႅင်ႇတၢင်းတႂ်ႈၼႆႉ ၸွင်ႇယၢမ်ႈႁၼ်ၼႃႇ။ မၼ်းမီး ၵူၺ်းၵႃႈဝႃႈ ပေႃးမၼ်းဝႃႈ ၽေးဢၼ်သူပ်းဝႅင်ႇၽၢႆႇ